မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉသီႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 7 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇ ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈႁဵပ်းၼႆၶႃႈဢေႃႈ။ မီးၵူၼ်းၵိၼ်ယႃႈႁဵပ်းမိူဝ်ႇသေ သဵင်ႈသၢႆၸႂ်ၵႂႃႇယဝ်ႉၼိုင်ႈၵေႃႉ ပေႃးယဝ်ႉၵေႃႈ ဢၼ်ပဵၼ်ႁႅင်းဝႆႉ မီးသွင်ၵေႃႉ ဝႃႈၼႆၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 7 ပီ 2024 ၶႃႈၼေႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ တီႈႁူင်းယႃတီႈၼိုင်ႈၼႆၶႃႈဢေႃႈ လႆႈဢဝ်ၶၢပ်ႈတူဝ် ၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 46 ပီ ပဵၼ်ၵူၼ်းတီႈၸႄႈတွၼ်ႈပူႇရီႇရမ်ႇၼႆၶႃႈ မႃးသူင်ႇၶိုၼ်းတီႈႁိူၼ်းၼၼ်ႉၶႃႈၼႃႇၼေႃႈ။ ဝၢႆးလင်သေ ၵိၼ်မႅၼ်ႈယႃႈႁဵပ်းမိူဝ်ႇ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 7 တီႈပူၼ်ႉမႃးၼၼ်ႉသေ ၵႂႃႇယူတ်းယႃတူဝ်တီႈႁူင်းယႃ ၵူၺ်းၵႃႈဝႃႈ ယႃဢမ်ႇလႆႈ မေႃယႃၶဝ်ၵေႃႈ ပၼ်ၶႂၢင်ႉႁႂ်ႈလူင်းႁူင်းယႃသေ ဢဝ်မႃးတီႈႁိူၼ်း ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်ၼၼ်ႉၼႆၵေႃႈ ယင်းမီးထႅင်ႈ ၼၢႆးပုၼ်ႇ ဢႃႇယု 69 ပီၼႆၶႃႈၼေႃႈ ၵေႃႉပဵၼ်ပေႃႈၼၢႆးၶမ်းၽၼ်း တိုၵ်ႉယူတ်းယႃတူဝ်ဝႆႉယူႇတီႈႁူင်းယႃၼႆၶႃႈဢေႃႈ။ တေလႆႈဝႃႈပဵၼ်ႁႅင်းဝႆႉၵေႃႈဝႃႈလႆႈ။ လိူဝ်သေၼၼ်ႉၼႆၵေႃႈ ယင်းမီးထႅင်ႈ ၵေႃႉပဵၼ်မေးၼၢင်း ၼၢႆးၶမ်းၽၼ်းၼႆၶႃႈ။ ၶဝ်သၢမ်ၵေႃႉၼႆႉ ၵိၼ်ႁဵပ်းၸွမ်းၵၼ်ၼႆၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈပဵၼ်ႁၢဝ်ႈႁႅင်း တိုၵ်ႉယူတ်းယႃတူဝ်ဝႆႉယူႇတီႈႁူင်းယႃ ဝႃႈၼႆၶႃႈဢေႃႈ။ ၼၢင်းၶမ်းတၼ်းၶႃႈ ဢႃႇယုလႆႈ 80 ပီ လၢတ်ႈၼႄဝႃႈ ဢၼ်မိူဝ်ႈတႄႇမၼ်းၼႆႉၶႃႈၼေႃႈ ဢၼ်ပဵၼ်လၢၼ်ၼႆၶႃႈဝႃႈ ၼၢႆးၶမ်း ၼၼ်ႉ လၢၼ်ၼႆႉၶႃႈၼႃႇ ၵႂႃႇႁႃႁဵပ်းၼၼ်ႉၼႃႇၼေႃႈ ၵႂႃႇႁႃႁဵပ်းတီႈၼႂ်းပႃႇၼႂ်းထိူၼ်ႇ ႁဵဝ်ၵေႃႈ မႃးၵိၼ်မိူဝ်ႈၵၢင်ၸဝ်ႉၼႆႉ ၼိုင်ႈတႃႇယဝ်ႉၶႃႈ။ ၵမ်းၼၼ်ႉၼႆၵေႃႈ ပဵၼ်မေး ဢၼ်ၽူႈဢၼ်သဵင်ႈၵႂႃႇၼႆႉၶႃႈၼႃႇ ဢဝ်ႁဵပ်းမႃးၼႄမႄႈထဝ်ႈတူၺ်းၼႃႇၼေႃႈ။ မႄႈထဝ်ႈၵေႃႈဝႃႈ ဢူဝ်း ႁဵပ်းဢၼ်ၼႆႉပဵၼ်ႁဵပ်းမီးၵွင်ႉၼႆႉ ဢေႃႈ ပႄႉလႆႈ ယႃႇပေၵိၼ် ႁဵတ်းၸိူင်ႉၼႆ။ ၵမ်းၼႆႉၼႆ ဢၼ်ၵေႃႉပဵၼ်မေးၼၼ်ႉၵေႃႈ ၵေႃႈလၢတ်ႈၼႄၽူဝ်ၼႃႇၼေႃႈ မႄႈထဝ်ႈဝႃႈ ၵိၼ်လႆႈဝႃႈ ႁဵတ်းၼႆ။ ၵမ်းၼႆႉၵေႃႉပဵၼ်ၽူဝ်သမ်ႉဝႃႈ ဢလူဝ်း တေဢဝ်ၵႂႃႇပႅတ်ႈႁဵတ်းဢၼ်ၼၼ်ႉသေ လၢႆပိူၼ်ႈၼေႃႈ ၵၢၼ်ႉၵႂႃႇၵဵပ်းမႃးၼႆႉ ၵၢၼ်ႉၵႂႃႇၵဵပ်းမႃး ၼႂ်းထိူၼ်ႇၼႂ်းပႃႇၼၼ်ႉ ႁဵတ်းၸိူင်ႉၼႆ ဢဝ်မႃးၵႅင်ၵိၼ်လႄႈ မၼ်းပဵၼ်ႁၢင်ႈလေႃႇ ႁဵတ်းၼႆ။ ၵမ်းၼႆႉၶဝ်ၵေႃႈၵႅင်ႁေ ၵၢင်ၶမ်ႈမႃးၵိၼ်ထႅင်ႈတႃႇၼိုင်ႈၶႃႈ။ ၽိူဝ်ႇဝႃႈထိုင်မႃးၵၢင်ၶိုၼ်း လုၵ်ႉလုၵ်ႉၼႆၵေႃႈ ယူႇလဵဝ်ၼႃႇၼႃႇ လႆႈႁၢမ်သူင်ႇႁူင်းယႃၼႆၶႃႈ။ မႄႈထဝ်ႈၵေႃႈဝႃႈ ပၼ်ၾၢင်ႉတိူၼ်သူ သူဢမ်ႇထွမ်ႇလႄႈ ႁဵတ်းၸိူင်ႉၼႆ ဢမ်ႇမီးၽႂ်ထွမ်ႇလူး ႁဵတ်းၼႆၶႃႈ။ ၽိူဝ်ႇၸိူင်ႉမိူဝ်ႈၽုၵ်ႈမႃး မိူဝ်ႈလႅင်းမႃးၼႆၵေႃႈ မႃဢၼ်ၶဝ်လဵင်ႉဝႆႉၵေႃႈ သဵင်ႈၸႂ်ၵႂႃႇထႅင်ႈတူဝ်ၼိုင်ႈ ႁဵတ်းၼႆ ယွၼ်ႉပိူဝ်ႈဝႃႈ မီးဢဝ်ၼမ်ႉၽၵ်းႁဵပ်းၼႆႉ ၵႂႃႇၶူၼ်းလေႃးၶဝ်ႈႁေၵေႃႈ လဵင်ႉမႃၸိူင်ႉၼႆၶႃႈဢေႃႈ။ ၵေႃႉပဵၼ်မႄႈထဝ်ႈလၢတ်ႈထႅင်ႈဝႃႈ ၵၢမ်ႇလီႁေၵေႃႈ ဢၼ်ယင်းတေလႆႈဝႃႈ ၵၢမ်ႇလီၵွၼ်ႇဢၼ်ၼၼ်ႉ ႁဵတ်းၼႆၼႃႇ။ မိူဝ်ႈတႄႇမၼ်းၼႆႉ ၶဝ်ဢၢင်ႈႁဵပ်းၼႆႉ ဢၢင်ႈႁုင်လမ်လမ်ႁေၵေႃႈ ၵႂႃႇသႂ်ႇတၢင်ႇ တေလႆႈဝႃႈၸိူင်ႉႁိုဝ် လွင်းသွမ်းတီႈမုၼ်ၸဝ်ႈပႃး ႁဵတ်းၸိူင်ႉၼႆ။ မႄႈထဝ်ႈၵေႃႈဝႃႈ တႄႉတႄႉမၼ်းၼႆႉ သင်ၸိူင်ႉၼင်ႇဝႃႈ ၶဝ်ၵိၼ်တႃႇလဵဝ်ႁေၼႆတႄႉၵေႃႈ ယင်းတေၸၢင်ႈယၢၼ်လႆႈယူႇႁိုဝ်ၵေႃႈဢမ်ႇႁူႉ။ ဢၼ်ၼႆႉ ႁၢမ်ႈယဝ်ႉၵေႃႈဢမ်ႇထွမ်ႇသေ ၶိုၼ်းၵိၼ်ထႅင်ႈတႃႇၼိုင်ႈ ပဵၼ်ၵႂႃႇသွင်တႃႇလႄႈ ၵွင်ႉႁဵပ်းမီးၼႂ်းတူဝ်ၼမ်ႁႅင်းလႄႈ ထိုင်တီႈ ႁဵတ်းႁႂ်ႈသဵင်ႈသၢႆၸႂ်ၵႂႃႇၵေႃႉၼိုင်ႈႁေ ထႅင်ႈသွင်ၵေႃႉတႄႉၵေႃႈ ပဵၼ်ႁႅင်းဝႆႉယူႇၼႆ ႁဵတ်းၼႆဢေႃႈ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသၼုၵ်ႉဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼႃႈ။ ၵဵဝ်ႇၵပ်းဝႆႉလွင်ႈႁဵပ်းၼႆႉ လီၵူဝ်လီၵၢၵ်ႇတႄႉတႄႉၶႃႈၼေႃႈ ဝႃႈပဵၼ်မႃးၼႆ ႁဵတ်းၸိူင်ႉၼႆ။ ၵမ်းၼႆႉ လုၵ်ႉတီႈၼႆႈသေၶႃႈ လႆႈႁၢင်ႈႁႅၼ်းမႃးပႃး တၢင်းႁူႉတၢင်းႁၼ်ၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈလၢင်ႉဝၢတ်ႇၼႆၶႃႈ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းၵေႃႈဢမ်ႇႁူႉၼႆၶႃႈၼႃႈ။ တၢင်းၾၢႆႇမေႃယႃၶဝ်ၶႃႈၼေႃႈ လႆႈမႃးလၢတ်ႈဝႃႈ ႁႃႈတၢင်းယၢမ်ႈ ဢၼ်တီႈႁဝ်းၶႃႈ ထုၵ်ႇလီလႆႈၵိုတ်းယဝ်ႉၼႆၶႃႈဝႃႈၼႃႈ။ ၽႂ်လႆႈယၢမ်ႈႁဵတ်းၽွင်ႈဢေႈ။ ၶေႃႈထီႉၼိုင်ႈၶႃႈ ဢဝ်ဝၢၼ်ႇၶဝ်ႈ ဝၢၼ်ႇၽၵ်း ဢဝ်ၸေႃႉၸိူဝ်းၼႆႉၶႃႈၼႃႈ ၵႂႃႇၸႄႈၼမ်ႉဝႆႉ။ မိူၼ်ၸိူင်ႉမၢင်ၵေႃႉၼႆႉ ပေႃးဝႃႈၵိၼ်ၶဝ်ႈၶမ်ႈၼႆ ၸႄႈဝႆႉ မိူဝ်ႈလႅင်းမႃးၸင်ႇလၢင်ႉ ႁႂ်ႈမၼ်းတေၼိမ်ၸႂ်ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁဵတ်းၼႆၼႆ မၢင်ၵေႃႉၵေႃႈတေဝူၼ်ႉဝႃႈ ပေႃးဝႃႈႁဝ်းၶႃႈၸႄႈဝႆႉၼႆ မၼ်းတေႁဵတ်းႁႂ်ႈလၢင်ႉဢွၵ်ႇလႆႈငၢႆႈၼႆ။ ပေႃးဝႃႈၸႄႈဢိတ်းဢွၼ်ႇ ၸႄႈၵမ်းၼိုင်ႈတႄႉၵေႃႈ ဢမ်ႇပဵၼ်သင်ဝႃႈ၊ ပေႃးဝႃႈၸႄႈၼမ်ႁႅင်းၼႃႇတႄႉၵေႃႈ ဢမ်ႇလႆႈယဝ်ႉၼႆၶႃႈဢေႃႈ။ ၼႆႉၶေႃႈထီႉၼိုင်ႈၶႃႈၼႃႈ။ ၵမ်းၼႆႉမႃးထႅင်ႈၶေႃႈထီႉသွင်ၶႃႈ။ ပႅင်းၸႂ်ႉၼမ်ႉၼႆၶႃႈၼေႃႈ။ မၢင်ၵေႃႉၼႆႉ ၵူဝ်သဵင်ႈၼမ်ႉၼမ် ဢမ်ႇပေႃးႁတ်းၸႂ်ႉၼမ်ႉၼမ် ႁဵတ်းၸိူင်ႉၼႆ။ ပဵၼ်သမ်ႉဝႃႈ ႁဝ်းၶႃႈဝူၼ်ႉဝႃႈ ႁဝ်းၶႃႈပႅင်းၸႂ်ႉၼမ်ႉ ႁၵ်ႉသႃသိင်ႇဝႅတ်ႉလွမ်ႉ ဝႃႈၼႆသေတႃႉၵေႃႈ ပေႃးဝႃႈႁဝ်းၶႃႈလၢင်ႉၼမ်ႉယႃလၢင်ႉဝၢၼ်ႇၼႆႉ မၼ်းမူတ်း ပေႃးဝႃႈၼႆၸိုင် မၼ်းတေၸၢင်ႈမီးၽွၼ်းတုမ်ႉယွၼ်ႈတေႃႇပၢႆးယူႇလီႁဝ်းၶႃႈ တေတုမ်ႉတိူဝ်ႉတေႃႇတပ်းႁဝ်းလႄႈ ၸိူဝ်းၼႆႉၶႃႈ။ ပေႃးယဝ်ႉၵေႃႈ တိူဝ်ႉပႃးၽိဝ်ၼိူဝ်ႉၽိဝ်ၼင် ႁဵတ်းၼႆပႃးထႅင်ႈလုၵ်ႈၵႂႃႇၼႆၶႃႈဢေႃႈ။ လူဝ်ႇလၢင်ႉႁႂ်ႈမူတ်းမူတ်း ယႃႇပေသႂ်ႇလၢႆၼမ်ႉ ၶႂ်ႈဝႃႈၸိူင်ႉၼႆ။ ၵမ်းၼႆႉ ၶေႃႈထီႉသၢမ်ၶႃႈ။ မိူဝ်ႈဝၢၼ်ႇႁဝ်း ၸေႃႉႁဝ်း ၸိူဝ်းၼႆႉ ဢမ်ႇပႆႇႁႅင်ႈၼႆႉ ႁဝ်းယႃႇပေၼႅတ်ႈၵဵပ်းၼႆၶႃႈၼေႃႈ။ မၢင်ၵေႃႉၼႆႉ ပိူၼ်ႈတေမီးဝႆႉၶႃႈၼႃႇၼေႃႈ မိူၼ်ၼင်ႇဝႃႈ ပၢၼ်ႉဝႆႉ ဝၢၼ်ႇတီႈဢၼ်မၼ်းပႆႇႁႅင်ႈ ပေႃးဝႃႈမၼ်းႁႅင်ႈယဝ်ႉၵေႃႈ ပိူၼ်ႈတေၵဵပ်းမႃးဝႆႉထႅင်ႈတီႈၼိုင်ႈ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ပေႃးဝႃႈမၼ်းပႆႇႁႅင်ႈၼႆ ယႃႇပေၵဵပ်းၼႆၶႃႈၼေႃႈ ၵူဝ်မၼ်းသႃးၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ဢၼ်ၵဵပ်းဝၢၼ်ႇဝႃႈ ဝၢၼ်ႇၶဝ်ႈ ဝၢၼ်ႇၽၵ်းဝႃႈ ၸေႃႉဝႃႈ ၸိူဝ်းၼႆႉ သွၼ်ႉၵၼ်ဝႆႉႁဵတ်းၼႆ ပေႃးဝႃႈႁဝ်းၶႃႈသွၼ်ႉၵၼ်ဝႆႉ ႁႂ်ႈမၼ်းႁႅင်ႈလီလီၼႆၵေႃႈ မၼ်းၸၢင်ႈသႃးလႆႈ မၼ်းၸၢင်ႈႁေႃလႆႈမိူၼ်ၵၼ် ႁဵတ်းၼႆဢေႃႈ။ ၵမ်းၼႆႉ ၶေႃႈထီႉႁႃႈၶႃႈ ယုမ်ႇယမ်ဝႃႈ လၢႆလၢႆၵေႃႉ တေလႆႈၸႂ်ႁဵတ်းၶႃႈၼေႃႈ ဢဝ်ၽႃႈမႃးၸဵတ်ႉဝၢၼ်ႇၶဝ်ႈဝၢၼ်ႇၽၵ်းၼႆၶႃႈၼႃႇ။ ၽႃႈတီႈဢၼ်ႁဝ်းၶႃႈဢဝ်မႃးၸဵတ်ႉဝၢၼ်ႇၶဝ်ႈဝၢၼ်ႇၽၵ်းၼၼ်ႉၼႆ ပေႃးဝႃႈမၼ်းဢမ်ႇမူတ်းသႂ်တႄႉတႄႉ မၼ်းသမ်ႉၶႂ်ႈယမ်းဝႃႈသင်ဝႃႈၸိူင်ႉၼႆပႃး ပေႃးဝႃႈၼႆ မၼ်းတေႁဵတ်းႁႂ်ႈ ပဵၼ်ၸိူဝ်ႉမႅင်း ပႅၵ်ႉထီးရီးယႃး ဝႃႈသင်ဝႃႈၸိူင်ႉၼႆ လႆႈႁဵတ်းၼႆၶႃႈ တေႁဵတ်းႁႂ်ႈတိူဝ်ႉပၢႆးယူႇလီႁဝ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁႂ်ႈလီၼႆတႄႉၵေႃႈ ပေႃးဝႃႈမီးၶၢဝ်းယၢမ်းမၼ်းၶႃႈၼႃႇၼေႃႈ ဝၢၼ်ႇၼႆႉ ပေႃးဝႃႈႁဝ်းလၢင်ႉယဝ်ႉ လၢင်ႉမူတ်းမူတ်းသႂ်သႂ်ယဝ်ႉၼႆ ႁဝ်းၶႃႈယၢင်ႈဝႆႉၵွၼ်ႇ ယၢင်ႈဝႆႉႁႂ်ႈ ႁႂ်ႈမၼ်းႁႅင်ႈႁၢင်ႈၵူၺ်းၵေႃႉလဵဝ်မၼ်း ပေႃးဝႃႈမၼ်းႁႅင်ႈယဝ်ႉၼႆၵေႃႈ ႁဝ်းၶႃႈၸင်ႇမႃးၵဵပ်းဝႆႉတီႈဢၼ်ဝႆႉဝၢၼ်ႇၼႆႉ ႁဵတ်းၸိူင်ႉၼႆၵေႃႈ တေလီယူႇၼႆၶႃႈၼႃႇ။ ၵူၺ်းၼႃႇဝႃႈ မၼ်းတေလႆႈဝႃႈၸိူင်ႉႁိုဝ် ၵမ်ႈၼမ်တႄႉၵေႃႈ ပေႃးပဵၼ်တီႈသႅင်ႇတီႈႁၢၼ်ႉၼႃႇၼေႃႈ ပိူၼ်ႈလူဝ်ႇႁိမ်ၼႅတ်ႈၸႂ်ႉဝၢၼ်ႇၸႂ်ႉႁၢင်ႈလႄႈ ၸိူင်ႉၼႆၼႆတႄႉၵေႃႈ ပိူၼ်ႈၵေႃႈတေၼႅတ်ႈ ဢဝ်မႃးၸႂ်ႉ ၸဵတ်ႉၸဵတ်ႉႁေၵေႃႈ ဢဝ်မႃးၸႂ်ႉ ႁဵတ်းၸိူင်ႉၼႆၵေႃႈ တေမီးၼႃႇၼေႃႈ။ လွင်ႈတၢင်းမၼ်းၼႆႉတႄႉ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈယုမ်ႇယမ်ဝႃႈ တေမီးၽွၼ်းလီတွၼ်ႈတႃႇပီႈၼွင်ႉၶႃႈယူႇၼႆၶႃႈ။ ပေႃးႁၼ်ထိုင်ဝႃႈ မီးၽွၼ်းလီၸိူင်ႉႁိုဝ်ၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။